อยู่ ฉันก็มักจะหยุดเดินบ่อยๆ แล้วหยิบ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 24၊ 3 လိူၼ် 2565 ႁူပ်ႉထူပ်းၸွမ်းၶဝ် သႅင်မိူင်းလီ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် လၢႆးၵၢၼ်တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈ ပၼ်ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈပႆႇတူၺ်းမၢႆၽူင်း ၶႃႈတေႁေႃး လွင်ႈတၢင်းႁူႉဢိတ်းၼိုင်ႈ။ လွင်ႈတၢင်းႁူႉ ပႆႇယဝ်ႉ တေပၼ်ၵႃႇထႃႇ ယဝ်ႉၵေႃႈ တေတူၺ်းမၢႆၽူင်း။ ထွမ်ႇတူၺ်းသဵင်ၵမ်းၶႃႈၼေႃႈ၊ ထွမ်ႇယိၼ်းသဵင်ႁႂ်ႈ။ မၢင်ပွၵ်ႈၵေႃႈ ဢုပ်ႇၵႂႃႇ ႁိုင်ႁိုင် ဢမ်ႇယိၼ်းသဵင်ၸိူင်ႉၼႆ။ ထွမ်ႇတူၺ်းၵမ်းၶႃႈၼေႃႈ။ ၶိုၼ်ႈမႃး မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁႃထွမ်ႇတူၺ်းၵမ်းၼႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၢင်ႈလႆႈယိၼ်းၼေႃႈႁႃႉ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ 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 လႆႈယိၼ်းၶႃႈၼေႃႈ။ မႂ်ႇသုင်ၶႃႈ။ မႃးၶႃႈ ႁူဝ်မၢၼ်ၼေႃႈ။ ႁူဝ်မၢၼ်ၼႃႇ 09894017047။ ဢၼ်ၼႆႉ ႁႃမႂ်ႇၶႃႈၼႃႇ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ แย่ๆ เหล่านั้นออก မႂ်ႇသုင်ၶႃႈ။ ဢွၼ်တၢင်း ႁူဝ်တီး ပထမ ၶႃႈတေလၢတ်ႈၼႄဝႃႈ ပေႃးၽႂ်မီးပၼ်ႁႃၵေႃႈ လွၵ်းလၢႆးၵႄႈမၼ်း မီးယူႇၶႃႈ။ ပၼ်ႁႃမီးၸိူင်ႉၼႆၶႃႈ။ ၵူၼ်းၵူႈၵေႃႉၼႆႉ မီးပၼ်ႁႃၵူႈၵေႃႉ။ ၵူၺ်းၵႃႈ ပၼ်ႁႃၽႂ် ပၼ်ႁႃမၼ်း တေဢမ်ႇမိူၼ်ၵၼ်။ မီးၵူၼ်းသၢမ်ၵေႃႉ၊ မီးၵူၼ်းသၢမ်ၵေႃႉ။ ၼိုင်ႈၵေႃႉၼႆႉ ပႃးထူင်သွင်လုၵ်ႈ သွင်လုၵ်ႈ။ ၵေႃႉထီႉၼိုင်ႈၼႆႉ ပႃးထူင်သွင်လုၵ်ႈ၊ တၢင်းလင်ၵေႃႈထူင်ယႂ်ႇ တၢင်းၼႃႈၵေႃႈထူင်ယႂ်ႇ။ ယဝ်ႉၵေႃႈ မီးၵူၼ်းထၢမ်ဝႃႈ ထူင်ပႃးသွင်လုၵ်ႈၼၼ်ႉ မီးသင်ၼႂ်းမၼ်းလႃႇ။ ပိူၼ်ႈၵႂႃႇထၢမ်မၼ်းၸိူင်ႉၼၼ် မၼ်းၵေႃႈတွပ်ႇဝႃႈ ထူင်သွင်လုၵ်ႈၼႆႉ လုၵ်ႈတၢင်းလင်ၼႆႉ ၶႃႈၵဵပ်းဝႆႉ ဢၼ်လီဢၼ်ငၢမ်း ဢၼ်ၶႃႈလႆႈႁူပ်ႉလွင်ႈလီ ဢၼ်ၶႃႈလႆႈၺႃးလွင်ႈလီ ဢၼ်ၶႃႈလႆႈႁၼ်လွင်ႈလီၵူႈမဵဝ်းမဵဝ်း။ ပေႃးပဵၼ်မဵဝ်းလီၼႆႉ ၶႃႈၵဵပ်းသႂ်ႇၼႂ်းထူင်တၢင်းလင်ႁေ ပိူဝ်ႈၸပ်းၵွင်ႈလင်ၶႃႈဝႆႉဢေႃႈ ဝႃႈၸိူင်ႉၼၼ်ၼႃႇ။ ၵမ်းၼႆႉ ထူင်တၢင်းၼႃႈႁမ်ႉၼႃႇ ထူင်တၢင်းၼႃႈၼႆႉ ၶႃႈၺႃးပၼ်ႁႃၸိူင်ႉႁိုဝ် ၶႃႈၸႂ်လဵၵ်ႉ ၸႂ်ၼွႆႉ ၸဵပ်းၸႂ်တိူဝ်ႉၸႂ်မဵဝ်းလႂ်ၼႆ ၶႃႈဢဝ်ပျႃႉသၼႃႇပၼ်ႁႃၸိူဝ်းၼၼ်ႉ သႂ်ႇဝႆႉၼႂ်းထူင်တၢင်းၼႃႈၼႆႉ။ ပေႃးၶႃႈၸႂ်လဵၵ်ႉ ပေႃးၶႃႈၸႂ်တူၵ်း ပေႃးၶႃႈၸႂ်ႁူင်ႈ ပေႃးၶႃႈၸႂ်သုၵ်ႉသၵ်ႉ ပေႃးၶႃႈၸႂ်လဵၵ်ႉၸႂ်ၼွႆႉမိူဝ်ႈလႂ် ၶႃႈသမ်ႉဢဝ်ပၼ်ႁႃတၢင်းၼႃႈၼႆႉ ဢွၵ်ႇမႃးလွမ်တူၺ်း ႁဵတ်းၼႆတိၵ်းတိၵ်းၶႃႈၼႃႇ။ ဢေႃႈ ၼႆႉ ပိူၼ်ႈသမ်ႉဝႃႈၸိူင်ႉၼၼ် မၼ်းသမ်ႉမီးၽွၼ်းလီၸိူင်ႉႁိုဝ် မီးၽွၼ်းႁၢႆႉၸိူင်ႉႁိုဝ်လႃႇ။ မၼ်းၵေႃႈဝႃႈ ယွၼ်ႉပိူဝ်ႈဝႃႈ ၵဝ်ၶႃႈ ၵဵပ်းဢဝ်ပၼ်ႁႃၵူႈမဵဝ်းမဵဝ်း သႂ်ႇဝႆႉၼႂ်းထူင်တၢင်းၼႃႈလႄႈ ၶႃႈႁဝ်းၵႂႃႇတၢင်းလႂ်ၵေႃႈထိူင်း ႁဵတ်းသင်ၵေႃႈထိူင်း။ ယဝ်ႉၵေႃႈ ၶႃႈႁဝ်းဢမ်ႇၶိုၼ်ႈယႂ်ႇသေပွၵ်ႈ။ လွင်ႈတၢင်းၶိုၼ်ႈယႂ်ႇၼႆႉ ၶႃႈဢမ်ႇမီး။ ၵွပ်ႈပိူဝ်ႈၶႃႈၶိုၼ်းဝူၼ်ႉၶိုၼ်းတၢင်းလင်တိၵ်းတိၵ်း ပျႃႉသၼႃႇပၼ်ႁႃပူၼ်ႉမႃးယဝ်ႉ ႁိုင်ၼႅၼ်ႈယဝ်ႉ တႄႉၶႃႈလိုမ်းဢမ်ႇလႆႈ ၶႃႈဢမ်ႇလိုမ်းလႆႈ။ ပေႃးၶႃႈဝူၼ်ႉမိူဝ်ႈလႂ် ၸဵပ်းၸႂ်မိူဝ်ႈၼၼ်ႉ ပၼ်ႁႃၸိူဝ်းၼႆႉ ၶႃႈၵေႃႈဢဝ်မႃးဝူၼ်ႉတႃႇသေႇ။ ပေႃးဝူၼ်ႉၼေႃႈ ၶႃႈဢမ်ႇပဵၼ်ႁဵတ်းၵၢၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈၵႂႃႇတၢင်းလႂ်ၵေႃႈၶႃႈထိူင်း ယဝ်ႉၵေႃႈ ၶႃႈႁဵတ်းသင်ၵေႃႈဢမ်ႇဢွင်ႇႁႂ်ႈမဵဝ်း။ ၶႃႈၼႆႉတုၵ်ႉၶ ယူႇၸွမ်း ၵွပ်ႈပိူဝ်ႈၶႃႈႁဝ်း ဝူၼ်ႉၶိုၼ်းတၢင်းလင်တိၵ်းတိၵ်းၼႆၶႃႈ။ ဝႃႈၸိူင်ႉၼၼ်ၼႃႇ။ ၵမ်းၼႆႉသမ်ႉ ၵႂႃႇထၢမ်ထႅင်ႈၵေႃႉထီႉသွင်။ ၵေႃႉထီႉသွင်ၼႆႉ ပႃးထူင်သွင်လုၵ်ႈ။ ထူင်တႃႇလုၵ်ႈဢၼ်ဝႆႉတၢင်းလင်ၼႆႉ ဢၼ်တီႈမဵဝ်းဢမ်ႇလီ ပျႃႉသၼႃႇပၼ်ႁႃဢမ်ႇလီ လွင်ႈသုၵ်ႉသၵ်ႉ လွင်ႈလိူတ်ႇမႆႈ လွင်ႈၶတ်းၶႂၢင် လွင်ႈၵိတ်ႇၶႂၢင်တင်းသဵင်ႈ မၼ်းၵဵပ်းသႂ်ႇၼႂ်းထူင် ႁေ ပိူဝ်ႉၸပ်းၵွင်ႈလင် ၵႂႃႇတၢင်းလႂ်ၵေႃႈ ပိူဝ်ႉၸပ်းၵွင်ႈလင်ၵႂႃႇတိၵ်းတိၵ်း။ ပၼ်ႁႃၵူႈမဵဝ်းမဵဝ်းၼႆႉ မၼ်းသႂ်ႇဝႆႉတႂ်ႈထူင်တၢင်းလင်။ ၵူၺ်းၵႃႈ မၼ်းတူၺ်းသေပွၵ်ႈ မၼ်းတူၺ်းသေပွၵ်ႈ။ သမ်ႉပေႃးဝၢင်းထူင်ယႂ်ႇၵေႃႈ မၼ်းၵေႃႈဢမ်ႇတူၺ်းသေပွၵ်ႈ။ ၵမ်းၼႆႉ ထူင်ဢၼ်ယူႇတၢင်းၼႃႈမၼ်းၼၼ်ႉ မၼ်းသမ်ႉဢဝ်လွင်ႈလီ လွင်ႈမဵဝ်းလီ ၸိူဝ်းဢၼ်ၺႃးလီ ႁူပ်ႉလီ ႁၼ်လီ မႅၼ်ႈၸႂ်လီ ထုၵ်ႇၸႂ်လီ လွင်ႈလီၵူႈမဵဝ်းၼၼ်ႉ ဢဝ်သႂ်ႇဝႆႉၼႂ်းထူင်တၢင်းၼႃႈ။ ပေႃးၵႂႃႇႁွတ်ႈတီႈလႂ် မၼ်းၵေႃႈသမ်ႉၸူၵ်းဢွၵ်ႇမႃး ၵျွႃးၼႄပိူၼ်ႈဝႃႈ ၼႄႈ ႁဝ်းမီးၶွင်လီဢိူဝ်ႈ၊ ၼႄႈ ႁဝ်းမီးၶူဝ်းသွင်ႇလီဢိူဝ်ႈ၊ ၼႄႈ ႁဝ်းမီးဢသွင်ႇလီဢိူဝ်ႈ။ ႁဵတ်းၼႆၸမ်ႉ ၵႂႃႇႁွတ်ႈၵႃႈလႂ်ၵေႃႈ မၼ်းသမ်ႉၵႂႃႇၵျွႃးၼႄပိူၼ်ႈ။ ၵႂႃႇႁွတ်ႈတီႈလႂ် ၵႂႃႇမိူင်းလႂ်ၵေႃႈ ၵႂႃႇၵျွႃးၼႄပိူၼ်ႈ ဢၼ်မၼ်းမီးၶူဝ်းသွင်ႇလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵေႃႉထီႉသွင်ၼႆႉၵေႃႈ ဢမ်ႇမီးလွင်ႈဢွင်ႇမၢၼ် ၼႂ်းၸၢတ်ႈပၢၼ်မၼ်း။ ၵွပ်ႈပိူဝ်ႈဝႃႈ တၢင်းလင်မၼ်းၵေႃႈ ပိူဝ်ႉဝႆႉထူင် ဢၼ်ယႂ်ႇယႂ်ႇလူင်ဢၼ်ၼိုင်ႈ၊ မၼ်းႁဵတ်းႁႂ်ႈၵႂႃႇၽႂ်းၵေႃႈဢမ်ႇလႆႈ၊ ထူင်မၼ်းၼၵ်း။ ၵူၺ်းၵႃႈ မၼ်းမီးႁႅင်းၸႂ် မိူဝ်ႈလႂ်ၵေႃႈယဝ်ႉ ပေႃးမၼ်းတၼ်း မၼ်းၶိုၼ်းတူၺ်းဢၼ်လီလီ တီႈမီးၼႂ်းထူင်တၢင်းၼႃႈမၼ်းၼၼ်ႉ မၼ်းပဵၼ်ၵူၼ်းမီးႁႅင်းၸႂ်။ ၵူၼ်းၵေႃႉၼႆႉ လႆႈဝႃႈမၼ်းလႆႈႁႅင်းၸႂ်။ ၵူၺ်းၵႃႈ မၼ်းဢမ်ႇမေႃပွႆႇဝၢင်းၼႃႇ။ ၵမ်းၼႆႉ သမ်ႉၵႂႃႇထၢမ်ၵူၼ်းၵေႃႉထီႉသၢမ်။ ၵေႃႉထီႉသၢမ်ၵေႃႈ ပႃးထူင်သွင်လုၵ်ႈမိူၼ်ၵၼ်။ ထူင်လုၵ်ႈတၢင်းၼႃႈၼႆႉ မၼ်းၵဵပ်းဢဝ်လွင်ႈလီ ဢမဵဝ်းလီ တၢင်းႁၵ်ႉလီလီ ၶေႃႈၵႂၢမ်းလီလီ ပိင်ႇၺႃႇလီလီ တၢင်းႁူႉလီလီ ဢမဵဝ်းလီၵူႈမဵဝ်းၼႆႉ မၼ်းၵဵပ်းသႂ်ႇၼႂ်းထူင်တၢင်းၼႃႈႁေ ပႃးဝႆႉ။ ၼႂ်းထူင်တၢင်းလင်သမ်ႉ မၼ်းႁဵတ်းႁူးပွင်ႇဝႆႉယႂ်ႇယႂ်ႇ၊ မၼ်းႁဵတ်းႁူးပွင်ႇဝႆႉယႂ်ႇယႂ်ႇ။ ပေႃးဝႃႈ ႁူပ်ႉၺႃးပၼ်ႁႃသင် ၺႃးပျႃႉသၼႃႇသင် မဵဝ်းလႂ်ဢမ်ႇတိူဝ်ႉ မဵဝ်းလႂ်ဢမ်ႇမႅၼ်ႈၸႂ် မဵဝ်းလႂ်ဢမ်ႇထုၵ်ႇၸႂ် မဵဝ်းလႂ်လႄႈဢမ်ႇၵျိူၵ်ႈ ပေႃးၼႆ မၼ်းဢဝ်သႂ်ႇၶဝ်ႈၵႂႃႇၼႂ်းထူင်တၢင်းလင်။ ၵူၺ်းၵႃႈ မၼ်းႁဵတ်းႁူးပွင်ႇဝႆႉ၊ ပေႃးမၼ်းသႂ်ႇၼႆၵေႃႈ လွတ်ႈတူၵ်းႁူးပွင်ႇ၊ ပေႃးသႂ်ႇၼႆၵေႃႈ ပေႃးၵႂႃႇၸွမ်းတၢင်းၵေႃႈ လွတ်ႈတူၵ်းႁူးပွင်ႇပႅတ်ႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၵေႃႉထီႉသၢမ်ၼႆႉ ပဵၼ်ၵူၼ်းဢွင်ႇမၢၼ် ႁဵတ်းၵၢၼ်ၵေႃႈၶိုၼ်ႈယႂ်ႇ။ ၵွပ်ႈပိူဝ်ႈဝႃႈ ထူင်ဢၼ်တၢင်းလင်ၼၼ်ႉ မၼ်းႁဵတ်းႁူးပွင်ႇဝႆႉ၊ သမ်ႉပေႃးဝႃႈ ဢဝ်သင်သႂ်ႇၵေႃႈ မၼ်းၵေႃႈပွင်ႇ။ တူၵ်းၵႂႃႇ တူၵ်းၵႂႃႇ မၼ်းၶမ်ဝႆႉ မၼ်းဢမ်ႇလႆႈပႃးၼၵ်း။ ဢမဵဝ်းဢမ်ႇလီ မၼ်းတိုၼ်းၶမ်ဝႆႉ မၼ်းတိုၼ်းပႃးဝႆႉတီႈတူဝ်မၼ်း။ ၵမ်းၼႆႉ ထူင်ဢၼ်မီးတၢင်းၼႃႈၼႆႉ မၼ်းသမ်ႉၵဵပ်းဢဝ်လွင်ႈလီ ဢမဵဝ်းလီသႂ်ႇဝႆႉ။ ပေႃးမၼ်းလူဝ်ႇမိူဝ်ႈလႂ် မၼ်းၵေႃႈဢဝ်ဢွၵ်ႇမႃးတူၺ်း လႆႈႁၼ်လွင်ႈလီ လႆႈႁူႉလွင်ႈလီ လႆႈၺႃးလွင်ႈလီ။ ဢၼ်ၼႆႉပဵၼ်ဢပုမ်ႇၵူၼ်းသၢမ်ၵေႃႉ။ ၵူၼ်းၵေႃႉတၢင်းလင်သုတ်းၼႆႉ ပဵၼ်ၵူၼ်းဢွင်ႇမၢၼ် ၵွပ်ႈပိူဝ်ႈဝႃႈ မၼ်းႁဵတ်းထူင်သွင်လုၵ်ႈမိူၼ်ၵၼ်။ ၵူၺ်းၵႃႈ ထူင်ဢၼ်ပႃးတၢင်းလင်ၼႆႉ မၼ်းၸီႉႁူးပွင်ႇယႂ်ႇယႂ်ႇဝႆႉ။ ပေႃးမဵဝ်းလႂ်ဢမ်ႇလီဢမ်ႇၵျိူၵ်ႈၼႆၵေႃႈ မၼ်းဢဝ်သႂ်ႇၼႂ်းထူင်တၢင်းလင်။ ပေႃးမၼ်းပႆၵႂႃႇၵေႃႈ ၵေႃႈယၢတ်ႇတူၵ်းဢႃႈ။ ဢထိပ်ႉပႄႇမၼ်းၵေႃႈပွင်ႇဝႃႈ ၵူၼ်းႁဝ်းၶႃႈ ပေႃးမၼ်းပူၼ်ႉၵႂႃႇယဝ်ႉ ယႃႇပေဝူၼ်ႉၶိုၼ်း။ မၼ်းမီး မိူဝ်ႈဝႃးမိူဝ်ႈသိုၼ်း တေၶိုၼ်းပဵၼ်မႃးၶိုၼ်းမိူဝ်ႈၼႆႉ မၼ်းမီးဝၼ်း မၼ်းမီးဝၼ်းမၼ်း။ ပေႃးမၼ်းပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈ။ ဢီႈသင်ၵေႃႈယဝ်ႉ သင်ဝႃႈပူၼ်ႉၵႂႃႇယဝ်ႉၵေႃႈ ၶတ်းၸႂ်ႁႂ်ႈလိုမ်းပႅတ်ႈမၼ်းသေ။ ၵူၺ်းၵႃႈ ၶတ်းၸႂ်လိုမ်းၼႆႉ ယၢပ်ႇၼႃႇ။ ပေႃးၸိူင်ႉၼၼ်ၵေႃႈ ႁဝ်းၵေႃႈဢဝ်တၢင်းႁူႉမႂ်ႇမႃးသႂ်ႇတူဝ်ႁဝ်းထႅင်ႈ။ ပေႃးႁဝ်းလႆႈႁပ်ႉတၢင်းႁူႉမႂ်ႇ ပေႃးႁဝ်းလႆႈၺႃးတၢင်းႁူႉမႂ်ႇ ပေႃးႁဝ်းလႆႈလွင်ႈတၢင်းႁၵ်ႉမႂ်ႇ ငိုၼ်းမႂ်ႇ ၶမ်းမႂ်ႇ ပိင်ႇၺႃႇမႂ်ႇ ၶဝ်ႈမႃးတႅၼ်းတီႈ ပေႃးၼႆ ႁဝ်းၵေႃႈတေလိုမ်းလႆႈ ဢၼ်ၵဝ်ႇၵႂႃႇ။ ပိူၼ်ႈဝႃႈ ၵူၼ်းမၢင်ၵေႃႉၼႆႉ ဢမ်ႇမေႃပွႆႇဝၢင်း ပျႃႉသၼႃႇပၼ်ႁႃ ပူၼ်ႉမႃးပဵၼ်လၢႆပီဢႃႈ။ ပေႃးၶုၵ်းၸႂ်လႆႈၼႆ ငဝ် ၶီၶီငဝ်ငဝ်၊ မၢင်ၵေႃႉၵေႃႈ တိုၵ်ႉႁႆႈၼမ်ႉတႃလႆၼႃႇ၊ မၢင်ၵေႃႉၵေႃႈ တိုၵ်ႉတိူဝ်ႉၸႂ်ၸိူင်ႉၼႆ မၼ်းဢမ်ႇလီ ၸိူင်ႉၼႆၼႆႉ မၼ်းဢမ်ႇလီ။ ပေႃးဝႃႈ ပျႃႉသၼႃႇပၼ်ႁႃၼႆႉ မၼ်းမီးၵူႈၵေႃႉၼႃႇ။ ပျႃႉသၼႃႇပၼ်ႁႃၼႆႉ ပေႃးမၼ်းပူၼ်ႉၵႂႃႇယဝ်ႉၼႆၵေႃႈ ယႃႇပေဝူၼ်ႉၶိုၼ်းဢႃႈ။ ႁႂ်ႈမၼ်း ပေႃးဝႃႈၶတ်းၸႂ်လိုမ်းႁေလႃႈၼႆ လိုမ်းယၢပ်ႇၼႃႇ။ ၵႂႃႇႁႃပိင်ႇၺႃႇမႂ်ႇ ၵႂႃႇႁႃတၢင်းႁူႉမႂ်ႇ ၵႂႃႇႁႃလွင်ႈမႂ်ႇ မႃးတႅၼ်းတီႈ။ ပေႃးတႅၼ်းတီႈယဝ်ႉၼႆၵေႃႈ ပေႃးမီးဢၼ်တႅၼ်းတီႈပႃးၼႆ ဢၼ်ၵဝ်ႇၵေႃႈတေလိုမ်းၵႂႃႇ ၵွပ်ႈပိူဝ်ႈဢၼ်မႂ်ႇမႃးတႅၼ်းတီႈဢႃႈၼႃႇ။ တၢင်းႁူႉမႂ်ႇ တၢင်းႁၵ်ႉမႂ်ႇ ငိုၼ်းမႂ်ႇ ၶမ်းမႂ်ႇ ၶူဝ်းမႂ်ႇ ပိင်ႇၺႃႇမႂ်ႇ တၢင်းႁူႉမႂ်ႇ ပျႃႉသၼႃႇပၼ်ႁႃ ၵူႈလွင်ႈလွင်ႈ ပေႃးမၼ်းပူၼ်ႉၵႂႃႇၵေႃႈ လီယဝ်ႉဢႃႈ ယႃႇပေၵဵပ်းမႃးဝူၼ်ႉၶိုၼ်းလႃးလႃး မၼ်းတေသဵင်ႈၶၢဝ်းယၢမ်းႁဝ်းၵူၺ်း။ ႁဝ်းလူဝ်ႇႁူႉဝႃႈ မိူဝ်ႈလဵဝ်ၼႆႉၵေႃႈ ၵႃႈၶၼ်ယႂ်ႇလိူဝ်ပိူၼ်ႈ၊ မိူဝ်ႈလဵဝ်ၼႆႉ ႁဝ်းလၢတ်ႈၵႂၢမ်းလႆႈယူႇ၊ မိူဝ်ႈလဵဝ်ၼႆႉ ႁဝ်းတိၼ်မိုဝ်းႁဝ်းၵေႃႈ တူင်ႉလႆႈယူႇ၊ ၵိၼ်သင်ၵေႃႈလႆႈ လၢတ်ႈသင်ၵေႃႈလႆႈ ႁဵတ်းသင်ၵေႃႈလႆႈ မိူဝ်ႈလဵဝ်ၼႆႉ။ ဢၼ်ၼႆႉၵေႃႈ ၵႃႈၶၼ်ယႂ်ႇလိူဝ်ပိူၼ်ႈ။ ဢၼ်မီးၵႃႈၶၼ်လိူဝ်ပိူၼ်ႈၼႆႉ မိူဝ်ႈလဵဝ်ၼႆႉလႄႈၼႃႇ ၵႃႈၶၼ်ယႂ်ႇလိူဝ်ပိူၼ်ႈ။ တူဝ်ႁဝ်း ၸႂ်ႁဝ်း တိၼ်ႁဝ်း မိုဝ်းႁဝ်း တိုၵ်ႉတူင်ႉလႆႈယူႇ။ မိူဝ်ႈဝႃးမၼ်းပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈၼႃႇ။ မိူဝ်ႈၽုၵ်ႈမိူဝ်ႈႁိုဝ်း မၼ်းမႃးဢမ်ႇပႆႇထိုင်။ ပေႃးဝႃႈဢၼ်မႃးဢမ်ႇပႆႇထိုင် ႁဝ်းၵေႃႈယႃႇပေၸႂ်ယႂ်ႇ ၵွပ်ႈပိူဝ်ႈမႃးဢမ်ႇပႆႇထိုင်။ မိူဝ်ႈၽုၵ်ႈတေပဵၼ်ႁိုဝ် ႁဝ်းယင်းပႆႇႁူႉ၊ မိူဝ်ႈႁိုဝ်းတေပဵၼ်ႁိုဝ် ႁဝ်းယင်းပႆႇႁူႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်မိူဝ်ႈဝႃးပူၼ်ႉၵႂႃႇၵေႃႈ ႁႂ်ႈမၼ်းပူၼ်ႉၵႂႃႇ။ မိူဝ်ႈၼႆႉၼႆႉ ယူႇႁႂ်ႈလႆႈပိင်ႇၺႃႇလီလိူဝ်ပိူၼ်ႈ၊ မိူဝ်ႈၼႆႉၼႆႉ ယူႇႁႂ်ႈၵျေႃႇလိူဝ်ပိူၼ်ႈ၊ မိူဝ်ႈၼႆႉႁႂ်ႈယူႇလႆႈၵၢၼ်လီလိူဝ်ပိူၼ်ႈ၊ လႆႈငိုၼ်းလႆႈၶမ်းလီလိူဝ်ပိူၼ်ႈ၊ လႆႈပိင်ႇၺႃႇတၢင်းႁူႉလီလိူဝ်ပိူၼ်ႈ၊ လူဝ်ႇႁဵတ်းသင်ၵေႃႈ ႁဵတ်းႁႂ်ႈလီလိူဝ်ပိူၼ်ႈ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈဝႃးၼၼ်ႉ မၼ်းပူၼ်ႉၵႂႃႇယဝ်ႉ။ ယႃႇပေၼႅင်ႈၸႂ်ၸွမ်းမၼ်းၼႃႇ၊ ယႃႇပေၼႅင်ႈၸႂ်ၸွမ်းမၼ်း၊ မိူဝ်ႈဝႃးမၼ်းပူၼ်ႉၵႂႃႇယဝ်ႉ။ လူဝ်ႇယူႇၵျေႃႇၵျေႃႇ မိူဝ်ႈလဵဝ်ၼႆႉ ဢၼ်ႁဝ်းတိုၵ်ႉမီးတူဝ်မီးၸႂ်ယူႇၼႆႉ ယူႇၵျေႃႇၵျေႃႇ ႁႂ်ႈလႆႈပိင်ႇၺႃႇလီ ႁႂ်ႈလႆႈတၢင်းႁူႉလီ ႁႂ်ႈလႆႈတႆးၵေႃႉလီ ႁႂ်ႈလႆႈမီးတၢင်းၵျေႃႇၸႂ်သိူဝ်းၸႂ် ႁႂ်ႈမီးၵၢၼ်လီ မီးငိုၼ်းမီးၶမ်းလီလီၶဝ်ႈမႃး မီးလၢပ်ႈလီၶဝ်ႈမႃး တေႃႈလဵဝ်ၼႆႉၵူၺ်း။ ပေႃးဝႃႈမိူဝ်ႈၽုၵ်ႈမိူဝ်ႈႁိုဝ်းဝႃႈၵေႃႈ တမ်ႈပႆႇႁူႉဝႃႈတေပဵၼ်ၸိူင်ႉႁိုဝ် မိူဝ်ႈၽုၵ်ႈၼၼ်ႉၼႃႇ။ မိူဝ်ႈၽုၵ်ႈ မိူဝ်ႈႁိုဝ်း ဢၼ်ဝႃႈၼၼ်ႉ ၽႂ်ဢမ်ႇႁၼ်ၼႃႇ။ ဢၼ်လမ်ႇလွင်ႈလိူဝ်ပိူၼ်ႈၼႆႉ ႁဝ်းလူဝ်ႇယူႇတေႃႈလဵဝ်ၼႆႉ ႁႂ်ႈမီးၵႃႈၶၼ်လိူဝ်ပိူၼ်ႈ။ ၼႆႉပဵၼ် ဢပုမ်ႇၵူၼ်းသၢမ်ၵေႃႉၼႃႇ၊ ဢပုမ်ႇၵူၼ်းသၢမ်ၵေႃႉ။ ပေႃးဝႃႈ ၵူၼ်းႁဝ်းၶႃႈၼႆႉ မီးပၼ်ႁႃသင်ၵေႃႈယဝ်ႉၼႃႇ၊ လွင်ႈပၼ်ႁႃ ဢၼ်တီႈဝႃႈ ၵေႃႉထီႉၼိုင်ႈၼႆႉ ပႃးထူင်သွင်လုၵ်ႈ၊ လုၵ်ႈတၢင်းလင်မၼ်းၼႆႉ သႂ်ႇဝႆႉ ဢၼ်လီလီႁေ ပႃးဝႆႉၼႃႇ။ ၵေႃႉထီႉၼိုင်ႈၼႆႉၼႃႇ ပႃးထူင်သွင်လုၵ်ႈ၊ လုၵ်ႈတၢင်းလင်ၼႆႉ သႂ်ႇဝႆႉ ဢၼ်လီလၢႆလၢႆ ၶပ်ႉဝႆႉ ၶပ်ႉဝႆႉ ၵူၺ်းဝႃႈ မၼ်းဢမ်ႇလွမ်တူၺ်းပေႃး။ ၵမ်းၼႆႉ ထူင်ဢၼ်လုၵ်ႈတၢင်းၼႃႈၼႆႉ မၼ်းသမ်ႉသႂ်ႇ ဢၼ်တီႈဢမ်ႇလီ ဢၼ်တီႈဢၼ်ႁၢႆႉႁၢႆႉမၼ်း ဢၼ်တီႈဢၼ်ယွၵ်းဢၼ်ၵႅၵ်ႉမၼ်းၼႆႉ မၼ်းသမ်ႉသႂ်ႇဝႆႉတၢင်းၼႃႈ။ ၵူၺ်းၵႃႈ မၼ်းသမ်ႉၵႆႉၵႆႉယိပ်းမႃးတူၺ်းၼႃႇ၊ ၵႆႉၵႆႉယိပ်းမႃးတူၺ်း။ မၼ်းသမ်ႉတူၺ်းႁေၵေႃႈ ဝူၼ်ႉၸွမ်း သဵင်ႈၶၢဝ်းယၢမ်းၵႂႃႇ ဢၼ်ယွၵ်းဢၼ်ၵႅၵ်ႉ ဢၼ်မၼ်းလွမ်တူၺ်းၼၼ်ႉ ပဵၼ်လွင်ႈၵဝ်ႇသဝ်ႈမွင်တင်းသဵင်ႈၼႃႇ၊ သဵင်ႈၶၢဝ်းယၢမ်းၵႂႃႇလၢႆလၢႆၼႆႉ။ ၵူၼ်းၵေႃႉထီႉၼိုင်ႈၼႆႉ ပႃးထူင်သွင်လုၵ်ႈ၊ လုၵ်ႈၼႆႉ ပႃးၸပ်းလင်ၼႆႉ သႂ်ႇဢၼ်လီလၢႆလၢႆ၊ ၵူၺ်းၵႃႈ မၼ်းတူၺ်းႁေပေႃး ထူင်ထႅင်ႈလုၵ်ႈ သမ်ႉဝႆႉတၢင်းၼႃႈ သမ်ႉဝႆႉဢၼ်ယွၵ်း မဵဝ်းဢၼ်တီႈဢမ်ႇလီလၢႆလၢႆ၊ ၵူၺ်းၼႃႇ သမ်ႉၵႆႉလွမ်တူၺ်းၼႃႇ၊ ပေႃးတူၺ်းယဝ်ႉ သမ်ႉၶိုၼ်းဝူၼ်ႉၸွမ်းႁေၼႆႉ ၵူၼ်းၵေႃႉၼႆႉၼႆႉ ဢမ်ႇၶိုၼ်ႈယႂ်ႇလႆႈ။ ၵမ်းၼႆႉ ၵူၼ်းၵေႃႉထီႉသွင် ၵူၼ်းၵေႃႉထီႉသွင်ၼႃႇသမ်ႉ ထူင်လုၵ်ႈတၢင်းလင် သႂ်ႇဢၼ်ႁၢႆႉ ဢၼ်ၵႅၵ်ႉ ဢၼ်ယွၵ်းလၢႆလၢႆ။ ၵေႃႉထီႉသွင်ၼႆႉ ထူင်လုၵ်ႈတၢင်းၼႃႈၼႆႉသမ်ႉ သႂ်ႇဢၼ်လီဢၼ်ငၢမ်း ဢၼ်ၶႅမ်ႉလၢႆလၢႆ။ ပေႃးၵႂႃႇႁွတ်ႈတီႈလႂ် မၼ်းသမ်ႉၸူၵ်းဢွၵ်ႇမႃးတူၺ်းတႃႇသေႇ၊ ဢၼ်ၶႅမ်ႉ ဢၼ်လီဢၼ်ငၢမ်းမၼ်းၼႆႉ မၼ်းၸူၵ်းမႃးတူၺ်းတႃႇသေႇ။ ပေႃးတူၺ်းယဝ်ႉၼႆ မၼ်းသမ်ႉပျႃးၼႄပိူၼ်ႈဝႃႈ ၼႆႉ ႁဝ်းမီးၶူဝ်းသွင်ႇလီဢိူဝ်ႈ၊ ၼႆႉ ႁဝ်းမီးၶူဝ်းလီဢိူဝ်ႈ၊ ၼႆႉ ႁဝ်းမီးၶွင်လီဢိူဝ်ႈ ၼႆ မၼ်းသမ်ႉၸႂႃးၼႄပိူၼ်ႈ။ ၼႆႉ ၵူၼ်းၵေႃႉၼႆႉ လီယူႇ မၼ်းမီးႁႅင်းၸႂ်။ ၵွပ်ႈပိူဝ်ႈဝႃႈ ဢၼ်ဢမ်ႇလီၼၼ်ႉ မၼ်းသႂ်ႇထူင်ဝႆႉတၢင်းလင် မၼ်းပႃးၼၵ်းသေတႃႉၵေႃႈ မၼ်းဢမ်ႇတူၺ်းႁေပွၵ်ႈ။ မၼ်းပွင်ႇဝႃႈ ၵူၼ်းႁဝ်းၼႆႉ မီးပၼ်ႁႃလၢႆၵူႈၵေႃႉ၊ ၵူၺ်းၵႃႈ ပၼ်ႁႃၼႆႉ ပေႃးၵိူတ်ႇၶိုၼ်ႈယဝ်ႉ ႁဝ်းဢမ်ႇလူဝ်ႇဝူၼ်ႉၸွမ်းမၼ်းၼႃႇ။ ပေႃးဝူၼ်ႉၸွမ်းၼႆ ၼွႆႉဢူၵ်းမွင်ၸႂ် ၼွႆႉဢူၵ်းမွင်ၸႂ်ၸွမ်းမၼ်းလၢႆလၢႆၼႃႇ။ ဢမ်ႇလူဝ်ႇ ပေႃးပူၼ်ႉၵႂႃႇ ဢမ်ႇလူဝ်ႇတူၺ်း။ ၵေႃႉထီႉသွင်ၼႆႉ ထူင်လုၵ်ႈတၢင်းလင် သႂ်ႇၶွင်ယွၵ်းၶွင်ၵႅၵ်ႉလၢႆလၢႆ ပႃးဝႆႉ။ ထူင်လုၵ်ႈတၢင်းၼႃႈသမ်ႉ သႂ်ႇၶွင်ၶႅမ်ႉ ၶွင်လီၶွင်ငၢမ်းလၢႆလၢႆ ၵႆႉတူၺ်း ၵႆႉတူၺ်း ၵႆႉလွမ် ၵႆႉယၵ်ႉ ၵႆႉတူၺ်း ၵႆႉယိပ်း ယဝ်ႉၵေႃႈ ၵႆႉၸႂႃးၼႄပိူၼ်ႈၼႃႇ။ ၵမ်းၼႆႉ ၵူၼ်းၵေႃႉထီႉသၢမ်သမ်ႉ ထူင်လုၵ်ႈတၢင်းလင်ၼႆႉ မၼ်းႁဵတ်းႁူးယႂ်ႇယႂ်ႇ မီးႁူးပွင်ႇဝႆႉ။ ပေႃးမၼ်းမီးပၼ်ႁႃသင် မီးပျႃႉသၼႃႇသင်ၵေႃႈ မၼ်းဢဝ်သႂ်ႇၶဝ်ႈၼႂ်းထူင်တၢင်းလင်ႁေ ပႃးဝႆႉ။ တႄႇဝႃႈ မၼ်းမီးႁူးယႂ်ႇယႂ်ႇ ပေႃးမၼ်းပႃးၼႆၵေႃႈ ပေႃးပႆႁေၼႆၵေႃႈ ယႃႇတူၵ်းပႅတ်ႈ။ ထူင်မၼ်းၵေႃႈ ဢမ်ႇၼၵ်းသင်၊ ၵွင်ႈလင်မၼ်းဢမ်ႇၼၵ်းသင်။ ထူင်လုၵ်ႈတၢင်းၼႃႈၼႆႉ မၼ်းသမ်ႉသႂ်ႇမဵဝ်းလီလီငၢမ်းငၢမ်း ဢၼ်လီဢၼ်ငၢမ်း ဢၼ်ၶႅမ်ႉဢၼ်ၵျႃႉ မၼ်းသႂ်ႇဝႆႉထူင်တၢင်းၼႃႈ။ ၼႆႉတႄႉ ပဵၼ်ၵူၼ်းၶႅမ်ႉၼႃႇ၊ ပဵၼ်ၵူၼ်းၶႅမ်ႉ။ ၼႂ်းသၢမ်ၵေႃႉၼႆႉ ၵေႃႉထီႉသၢမ်ၼၼ်ႉၼႃႇ ၶႅမ်ႉလိူဝ်ပိူၼ်ႈ။ ၵေႃႉဢၼ်တီႈပႃးထူင်သွင်လုၵ်ႈမိူၼ်ၵၼ်၊ ၵူၺ်းၵႃႈ လုၵ်ႈတၢင်းလင်ၼႆႉ မၼ်းႁဵတ်းႁူးယႂ်ႇယႂ်ႇဝႆႉ။ ပေႃးမၼ်းမီးမဵဝ်းဢမ်ႇလီ ၶွင်ယွၵ်း ၶွင်ဢမ်ႇတိမ်ႇလီၵေႃႈ ဢဝ်သႂ်ႇၼႂ်းထူင် ပိူဝ်ႉၸပ်းလင်၊ တႄႇဝႃႈ မၼ်းမီးႁူးပွင်ႇ ပွင်ပၢႆႈႁႂ်ႈၼႆၵေႃႈ ပွင်ပၢႆႈၵႂႃႇၵေႃႈ ဢၼ်တီႈဢမ်ႇလီၵေႃႈ ယႃႇတူၵ်း ယႃႇတူၵ်းႁေ ထူင်ၵေႃႈ ဝၢဝ်ႈဝႆႉတႃႇသေႇ။ ဢၼ်မဵဝ်းလီမဵဝ်းၶႅမ်ႉၼၼ်ႉသမ်ႉ မၼ်းၼမ်းသႂ်ႇထူင်တၢင်းၼႃႈ၊ ၵႂႃႇတီႈလႂ်ၵေႃႈ လႆႈယိပ်းတူၺ်း လႆႈလွမ်တူၺ်း ၶုၵ်းၸႂ်လႆႈ ဝူၼ်ႉထိုင်ဢၼ်လီၼႃႇ။ ဢၼ်ၼႆႉပဵၼ်ဢပုမ်ႇၵူၼ်းသၢမ်ၵေႃႉ။ ၵမ်းၼႆႉသမ်ႉ ၶႆႈဢပုမ်ႇ ပဵၼ်တၢင်းႁူႉယဝ်ႉၵေႃႈ တေႁေႃးၵႃႇထႃႇၼႃႇ၊ တေႁေႃးၵႃႇထႃႇ။ ပေႃးႁေႃးၵႃႇထႃႇယဝ်ႉ တေတူၺ်းမၢႆၽူင်း။ မိူဝ်ႈၼႆႉ တေမႃးပၼ်ၵႃႇထႃႇ ၸဝ်ႈၶုၼ်ဝၼ်းၶႃႈ၊ ၵႃႇထႃႇၸဝ်ႈၶုၼ်ဝၼ်း။ ၵႃႇထႃႇၸဝ်ႈၶုၼ်လိူၼ်ၵေႃႈမီး၊ ၵႃႇထႃႇၸဝ်ႈၶုၼ်ဝၼ်းၵေႃႈမီး။ မိူဝ်ႈၼႆႉ တေပၼ်ၵႃႇထႃႇၸဝ်ႈၶုၼ်ဝၼ်းၵွၼ်ႇ။ ၵႃႇထႃႇၸဝ်ႈၶုၼ်ဝၼ်းၼႆႉ ၵႃႇထႃႇၸဝ်ႈၶုၼ်ဝၼ်းၼႆႉၼႃႇ ပေႃးၽႂ်ႁေႃးလႆႈ ပေႃးၼႆၸိုင် ပေႃးၽႂ်ႁေႃးလွတ်ႈ ၵႃႇထႃႇၸဝ်ႈၶုၼ်ဝၼ်းၼႆႉ လွတ်ႈၽေး လွတ်ႈၽေးဢၼ်ၵူႈမဵဝ်းမဵဝ်း မိူၼ်ၼင်ႇၵူၼ်းၽိူဝ်ႉၶဝ်ႈ ၽီၶဝ်ႈ ၵေႃႈပေႃးလွတ်ႈၼႆ ၽိူဝ်ႉၽီၼႆႉ ၶိုၼ်းဢွၵ်ႇၵႂႃႇၶိုၼ်းၵမ်းလဵဝ်။ ယဝ်ႉၵေႃႈ ၽေးဢၼ်ႁဝ်း ဢၼ်ႁၼ်တူဝ်မၼ်းၼႃႇ ၽေးၽဵတ်ႇ ၽေးၽီ ၸိူဝ်းၼႆႉၵေႃႈ ပေႃးလွတ်ႈၵႃႇထႃႇၸဝ်ႈၶုၼ်ဝၼ်းၼႆႉ ဢမ်ႇၺႃးၼႃႇ ဢမ်ႇၺႃး။ ယဝ်ႉၵေႃႈ ၽေးပိူၼ်ႈတီႉပိူၼ်ႈမတ်ႉၼႃႇ ၼႆႉၵေႃႈ ပေႃးလွတ်ႈၵႃႇထႃႇၼႆႉ တေဢမ်ႇၺႃးၶႃႈ လွတ်ႈလီၼႃႇ ၼႃႇ လွတ်ႈၽေးလီၼႃႇ။ ၵႃႇထႃႇၸဝ်ႈၶုၼ်ဝၼ်းၼႆႉ ပေႃးၶႂ်ႈၸၢမ်းတူၺ်းၼႃႇ ပေႃးၶႂ်ႈၸၢမ်းတူၺ်း ပေႃးၵႂႃႇၺႃးၵူၼ်းၽိူဝ်ႉၶဝ်ႈ ႁႂ်ႈၵႂႃႇၸုၵ်းတၢင်းႁူဝ်ၼွၼ်း ၵူၼ်းၽိူဝ်ႉၶဝ်ႈၼၼ်ႉ။ ပေႃးၵူၼ်းၽိူဝ်ႉၶဝ်ႈၼၼ်ႉ ၼွၼ်းဝႆႉၼႃႇ ၵႂႃႇၸုၵ်းတၢင်းႁူဝ်ၼွၼ်း ႁႂ်ႈလွတ်ႈတိၵ်းတိၵ်းဢႃႈ ၽိူဝ်ႉၵေႃႈဢွၵ်ႇၵေႃႉလဵဝ်။ သင်ဝႃႈၵူၼ်းၵေႃႉၼၼ်ႉ ၼင်ႈဝႆႉၼႆၵေႃႈ ယူႇတၢင်းလင်ၵူၼ်းၽိူဝ်ႉၶဝ်ႈ ႁႂ်ႈလွတ်ႈတိၵ်းတိၵ်း ၽိူဝ်ႉၵေႃႈဢွၵ်ႇဢႃႈၶိုၼ်း။ ၼႆႉပဵၼ်ၵႃႇထႃႇၸဝ်ႈၶုၼ်ဝၼ်းၼႃႇ ပေႉၽေး ပေႉယၢၼ်ႇသူႇ ယဝ်ႉၵေႃႈ ပေႉၽိူဝ်ႉၼႃႇ။ လီၵျႃႉ ၵႃႇထႃႇၼႆႉ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢုင်ႇ ၼမေႃး တေ ပုတ်ႉထ ဝိရတု ဝိပမုတ်ႉတေႃး သိ သပ်ႉပထိ သပ်ႉပႃႇ ထပ်ႉပ တိပၼ်ႇၼေႃး သိမိ တသ်သ မေႇ သရၼံ ၽဝ။ တထႃႇၵတံ ဢရႁၼ်ႇတံ သုရိယေႃး သရၼံ ၵတေႃး ယႃႇႁု ပမုၼ်ႇၸ သုရိယံ ပုတ်ႉထႃႇ လေႃးၵႃႇ ၼုၵမ်ႇပၵႃႇ။ ဝႃႈၸိူင်ႉၼႆၼႃႇ လွတ်ႈၸဵတ်းပႅၼ်ႇၼႃႇ လွတ်ႈၸဵတ်းပႅၼ်ႇ။ ၼမေႃး တေ ပုတ်ႉထ ဝိရတု ဝိပမုတ်ႉတေႃး သိ သပ်ႉပထိ သမ်ႇပႃႇထပ်ႉပတိပၼ်ႇၼေႃး သိမိ တသ်သ မေႇ သရၼံ ၽဝ။ တထႃႇၵတံ ဢရႁၼ်ႇတံ သုရိယေႃး သရၼံ ၵတေႃး ယႃႇႁု ပမုၼ်ႇၸ သုရိယံ ပုတ်ႉထႃႇ လေႃးၵႃႇ ၼုၵမ်ႇပၵႃႇ။ ၼမေႃး တေ ပုတ်ႉထ ဝိရတု ဝိပမုတေႃးသိ သပ်ႉပထိ သမ်ႇပႃႇထပတိပၼ်ႇၼေႃး သိမိ တသမေ သရၼံ ၽဝ တထႃၵတံ ဢရႁၼ်တံ သုရိယေႃး သရၼံ ၵတေႃး ယႃႇႁု ပမုၼ်ႇၸ သုရိယံ ပုတ်ႉထႃႇ လေႃးၵႃႇၼုၵမ်ႇပၵႃႇ ၼႃႇ။ ပေႃႈသြႃႇႁေႃးသၢမ်ပႅၼ်ႇ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ တေသူင်ႇပပ်ႉပၼ်။ ႁႂ်ႈတႅမ်ႈပဵၼ်လိၵ်ႈတႆးၵေႃႈလႆႈၼႃႇ ႁႂ်ႈတႅမ်ႈပဵၼ်လိၵ်ႈတႆးၵေႃႈလႆႈ။ ပေႃးဝႃႈမေႃပႃႇလိမၢၼ်ႈၵေႃႈ ႁေႃးပႃႇလိ၊ ပေႃးႁေႃးပႃႇလိမၢၼ်ႈလႆႈၵေႃႈ တႅမ်ႈပဵၼ်လိၵ်ႈတႆးၵေႃႈလႆႈၼႃႇ။ ၽႂ်ၶႂ်ႈလႆႈပပ်ႉ သင်ႇမႃးၼႃႇ။ ၵမ်းၼႆႉ တူၺ်းမၢႆၽူင်းၶႃႈ တႅမ်ႈၶဝ်ႈမႃး ၽႂ်ၶႂ်ႈတူၺ်းမၢႆၽူင်း။ မႂ်ႇသုင်ၵမ်းၶႃႈ။ 0969691533 3 ဢၼ်ၼႆႉလီဢေႃႈ။ လီၸႃႉ ၶႅမ်ႉၸႃႉၶႃႈ။ มาดูอย่าง မႂ်ႇသုင်ၶႃႈၼႃႇ။ ဢၼ်ၼႆႉၸႂ်ႉလႆႈၶႃႈ ၶႅမ်ႉမႃးဝႃႈ 0969691533 3 ဢၼ်ၼႆႉလီဢေႃႈ။ 096 ပဵၼ်ၵူၼ်းၸႂ်ၵျေႃႇၸႂ်သိူဝ်းဝႃႈ 096 ၼႆႉ 96 69 ၼႆႉလႆႈငိုၼ်းလီ၊ 96 69 ၼႆႉလႆႈငိုၼ်းလီ၊ 91 ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ၊ 15 မီးၵူၼ်းလူင်ၸွႆႈထႅမ် မီးၽူႈယႂ်ႇၸွႆႈထႅမ်၊ 15 မီးသတိပၺ်ႇၺႃႇ၊ 53 မီးဢမ်းၼၢတ်ႈ မီးပႃႇရမီႇ၊ 33 ပဵၼ်ၵူၼ်းၵႅၼ်ႇၶႅင်ႁႅင်းယႂ်ႇ တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင်။ ၶႅမ်ႉဢေႃႈၶႃႈ 095 742 5899 ၼႃႈ ၶႅမ်ႉဢေႃႈၶႃႈ ၸႂ်ႉလႆႈၶႃႈ။ 062 257 8568 ၶႅမ်ႉဢေႃႈၶႃႈ။ ၶႅမ်ႉယဝ်ႉၶႃႈ ၶႅမ်ႉယဝ်ႉၶႃႈ။ ၵူၼ်းဝၼ်းသုၵ်း တႆႈလႆႈၶႃႈဢေႃႈ ၵူၼ်းဝၼ်းသုၵ်း။ ၼႂ်းလိူၼ်ၼႆႉ ၸဵင်ႇ 59 မႃးၼမ်း 60 ၵမ်လီသႃႇ 37 11 ဢွၵ်ႇၵိင်ႇ 48 ထိင်ႇၸဵဝ်းယၢဝ်း။ ၼႂ်းလိူၼ်ၼႆႉၼႆႉ ၵူၼ်းဝၼ်းဢင်းၵၢၼ်း ၵူၼ်းဝၼ်းလႃးႁူၼႃႇ ၵူၼ်းဝၼ်းဢင်းၵၢၼ်း ၵူၼ်းဝၼ်းလႃးႁူၼႃႇ ၶဝ်ဢမ်ႇတႆႈ။ ပေႃးလိူဝ်ၼၼ်ႉ တႆႈလႆႈၵူႈၵေႃႉၶႃႈ။ 098 114 236 ၼႃႇ။ ၶႅမ်ႉ ပေႃးဝႃႈၸွင်ႇၶႅမ်ႉၼႆတႄႉ မၼ်းၶႅမ်ႉၼႃႇ။ ပေႃးထၢမ်ဝႃႈၸွင်ႇၶႅမ်ႉၼႆ မၼ်းၶႅမ်ႉ။ ပေႃးထၢမ်ဝႃႈ ၸႂ်ႉလႆႈႁႃႉၼႆ ၸႂ်ႉလႆႈ။ ဢထိပ်ႉပႄႇမၼ်း 98 89 ၼႆႉ လွတ်ႈၽေးလီၼႃႇ။ 98 89 ၼႆႉ လွတ်ႈၽေး။ 81 ၺႃးပႅတ်ႉၺႃးလႅၼ်။ 11 ပဵၼ်ၵူၼ်းမီးတၢင်းမၼ်ႈၸႂ် ၼႂ်း မၼ်ႈဢူၵ်းမၼ်ႈၸႂ်ၼႂ်းတူဝ်ၵဝ်ႇ။ 14 ပဵၼ်ၵူၼ်းမီးတၢင်းလၢတ်ႈလီ။ ၵၼ်ႇတေႃႇၶႃႈ။ 065 740 4727 ဢၼ်ၼႆႉႁႃမႂ်ႇၶႃႈ။ 094 526 3495 ဢၼ်ၼႆႉၸႂ်ႉလႆႈၶႃႈ။ 099 854 8289 ၼႆႉ ၶႅမ်ႉၸႃႉၼႆႉ ၶႅမ်ႉၸႃႉၼေႃႈ။ ပေႃးႁဝ်းဝႃႈ ၵႂႃႇသိုဝ်ႉမၢႆၽူင်းမႂ်ႇၼႆၵေႃႈ ဢၼ်လူဝ်ႇဝႄႈၼႆႉ မီးႁူၵ်းၵူႈၼႃႇ။ 12 12 ပိူၼ်ႈႁၵ်ႉၼႃႇ ယႃႇပေဢဝ်ၼႃႇ 12။ 13 ဢၼ်ၼႆႉၵေႃႈ မၼ်းမီးလၢပ်ႈၼႃႇ။ 12 13။ 18 ဢၼ်ၼႆႉ ၺႃးပႅတ်ႉၺႃးလႅၼ်ၸႃႉၼႃႇ။ 27 ဢၼ်ၼႆႉ ၽၢၼ်ငိုၼ်းၼႃႇ။ 37 ဢၼ်ၼႆႉ မီးၽေး။ 67 ဢၼ်ၼႆႉ မူၺ်ႉလူင်ၼႃႇ။ 67 ၼႆႉ မူၺ်ႉလူင် မူၺ်ႉၵဝ်ႈၵွင်ဢႃႉ 67 ၼႆႉ။ 0877272993 ၼႃႈ။ သိုဝ်ႉမႂ်ႇၼႃႈ ၵေႃႈႁႃမႂ်ႇၶႃႈ ႁႃမႂ်ႇၶႃႈ။ 09695885534။ ဢၼ်ၼႆႉၸႂ်ႉလႄႈ ၸႂ်ႉလႄႈၶႃႈ။ ၵူၺ်းၵႃႈ ပေႃးဢဝ် 34 ဝႆႉတၢင်းပၢႆၼႆႉ လၢတ်ႈသင်ၵေႃႈ ႁႂ်ႈသတိၼႃႈ၊ လၢတ်ႈသင်ၵေႃႈ ႁႂ်ႈသတိ ႁႂ်ႈမီးသတိ။ 0943948632 ဢၼ်ၼႆႉၸႂ်ႉလႄႈၶႃႈ။ 0882351166 ဢၼ်ၼႆႉလႆႈဢႃႈ ၸႂ်ႉလႆႈၶႃႈ။ 116 ၼႆႉ 116 ၼႆႉၼႃႇ မီးမႄႈပႃႈၵေႃႉ မၼ်းၶၢႆၶူဝ်းဢႃႈ ၶၢႆလီဝႃႈ ၶၢႆလီဢႃႈ 116 ၼႆႉ မၼ်းဝႃႈ ၸႂ်ႉ 116 ၼႆႉ မီး 10 ပီပၢႆယဝ်ႉၼႆဝႃႈ။ ၵေႃႈႁဝ်းၸႂ်ႉမၢႆၽူင်းမႃးၼႆႉ ဢၼ်ၼႆႉၼႆႉ ၶၢႆလီလိူဝ်ပိူၼ်ႈၼႃႇၼႆဝႃႈ ၶၢႆတၢင်းၶၢႆၼႆဝႃႈ။ ပေႃးၸိူင်ႉၼၼ်ၵေႃႈ 11 ၵေႃႈၸႂ်ႉလႆႈၼႃႇ 0994842848 ဢၼ်ၼႆႉလီဢႃႈ ဢၼ်ၼႆႉလီၶႃႈ ၸႂ်ႉၼႆလႄႈ။ 0618109851 ဢၼ်ၼႆႉႁႃမႂ်ႇ။ 0947508694 ဢၼ်ၼႆႉႁႃမႂ်ႇ။ 0966948643 ဢၼ်ၼႆႉၸႂ်ႉလႄႈ လီတႄႉတႄႉၶႃႈ။ ဢၼ်ၼႆႉလီဢေႃႈ။ 0966948623 ဢၼ်ၼႆႉလီဢေႃႈ။ ၶႅမ်ႉၵျႃႉ လီၵျႃႉ။ 09692295182 ဢၼ်ၼႆႉႁႃမႂ်ႇ။ ပေႃးဝႃႈ 18 ၼႆႉ မၼ်းၵႆႉၺႃးဢၼ်ပိူၼ်ႈလႅၼ်ၼႆႉ။ မၢဝ်ႇတႆးဢွၼ်ႇလၢႆးၶႃႈ။ မၢႆၽူင်းၼႆႉ လူဝ်ႇမီး 8 ၼမ်ၼမ်ၼႃႇ။ မၢႆၽူင်းလူဝ်ႇမီး 8 ၼမ်ၼမ်၊ 8 သၢမ်တူဝ် 8 သီႇတူဝ် ၸိူင်ႉၼႆၼႃႇ။ 0824647782၊ 0994842848။ ပေႃးပဵၼ်ၵူၼ်းယိင်းၸႂ်ႉ ဢၼ်လႂ်တေလီ။ လီတင်းသွင်ဢၼ်ၼႃႇ၊ လီတင်းသွင်ဢၼ်။ ပေႃးဝႃႈ ဢၼ်ထီႉၼိုင်ႈၼႆႉမီး 824၊ 647၊ 782။ ဢၼ်ၼႆႉပဵၼ်ၵူၼ်းမီးငိုၼ်းၼမ်ၸႃႉ ၼႆႉမီးငိုၼ်းၼမ်ၸႃႉ ပဵၼ်ၵူၼ်းမီးငိုၼ်းၼမ်။ 099၊ 48၊ 428၊ 48။ ဢၼ်ၼႆႉသမ်ႉပဵၼ်ၵူၼ်းၼုမ်ႇၼူၼ်း ဢူၼ်ႈဢွၼ်ႇ ၼႂ်းၵၢၼ်ၸေႇရၸႃႇ ၵပ်းသိုပ်ႇၼႃႇ ၵၢၼ်ၵပ်းသိုပ်ႇ ၵၢၼ်ၶဝ်ႈဢွၵ်ႇၵူၼ်း မၼ်းမေႃၼႃႇ။ ပေႃးဝႃႈမၼ်းမီး 428 ၼႃႇ။ ၵူၺ်းၵႃႈ ဢၼ်ထီႉၼိုင်ႈၼၼ်ႉၵေႃႈ မီးယူႇ 824 ပိူင်ႈၵၼ်ဢိတ်းဢွၼ်ႇၵူၺ်း။ လီတင်းသွင်ဢၼ်ၶႃႈ လီတင်းသွင်ဢၼ် ၸႂ်ႉၸွမ်းၵၼ်ၼႃႇ ၸႂ်ႉၸွမ်းၵၼ်။ ပေႃးဝႃႈၸႂ်ႉဢၼ်လဵဝ်ၵေႃႈ ၸႂ်ႉ 082 ၼၼ်ႉ ဢၼ်လဵဝ်ၵေႃႈလႆႈၼႃႇ။ ပေႃးၸႂ်ႉဢၼ်လဵဝ်ၼႃႇ ပေႃးၸႂ်ႉ 082 ဢၼ်လဵဝ်ၵေႃႈလႆႈဢႃႉၼႃႇ။ 084၊ 339၊ 3543 ၼႃႇ ၸႂ်ႉလႄႈၶႃႈ။ 062၊ 347၊ 0991 ႁႃမႂ်ႇၶႃႈ။ ၵူၼ်းၶၢႆၶွင်ၼႂ်းဢွၼ်ႊလၢႆႊၼႆႉ ပေႃးလႆႈၼႃႇ ပေႃးဝႃႈ ပေႃးႁႃသိုဝ်ႉလႆႈၵႃႈ 824၊ 428 ၼႆႉ လူဝ်ႇမီးၵူႈၵေႃႉၼႃႇ လူဝ်ႇမီးၵူႈၵေႃႉ မၼ်းၶႅမ်ႉလိူဝ်ပိူၼ်ႈၼႃႇ။ ႁဵတ်းသင်လႄႈ လူဝ်ႇမီးၵူႈၵေႃႉလႃႇၼႆ 428၊ 824 ၼႆႉ ႁဝ်းၶၢႆၵႃးၼႆ ပိူၼ်ႈဝႃႈႁႂ်ႈၵေႃႉၶႃႈ။ သူၶၢႆၵႃးၼႃႇၼႆ ပိူၼ်ႈဝႃႈ ႁဝ်းၶၢႆသင်ၵေႃႈယဝ်ႉၼႃႇ တၢင်းၶၢႆႁဝ်း ပိူၼ်ႈၸၢႆႇငိုၼ်းႁဝ်း တဵမ်တဵမ်ဢႃႉၼႃႇ ပိူၼ်ႈၸၢႆႇငိုၼ်းႁဝ်းတဵမ်တဵမ်။ မိူၼ်ၼင်ႇဝႃႈ ႁဝ်းၶၢႆတၢင်းၶၢႆသင်ၵေႃႈယဝ်ႉ ပိူၼ်ႈၸၢႆႇတဵမ်ဢႃႉၼႃႇ ပိူၼ်ႈဢမ်ႇသဵတ်ႈ ပိူၼ်ႈဢမ်ႇၼႄး။ 824၊ 428 ၼႆႉၼႃႇ ပိူၼ်ႈဢမ်ႇၼႄး ပိူၼ်ႈဢမ်ႇသဵတ်ႈ။ ပေႃးဝႃႈ ပေႃးဢမ်ႇမီး 824 ပေႃးဢမ်ႇမီး 428 ၼႆ ပိူၼ်ႈဝႃႈ ႁဝ်းတေၶၢႆ 500 ၼႃႇ ပိူၼ်ႈသမ်ႉဝႃႈ ၵႃႈၼႃႇ 300 ဢမ်ႇလႆႈႁႃႉ လႅပ်ႈၵႃႈၼႃႇ 500 ၼႆၼႆႉ ပိူၼ်ႈသမ်ႉသဵတ်ႈႁႂ်ႈၼၼ်ႉ။ ၼၼ်ႉၼႃႇ ပေႃးႁဝ်းမၢႆၽူင်းႁဝ်းဢမ်ႇလီၼႆ ႁဝ်းၶၢႆသင်ၵေႃႈ ပိူၼ်ႈထၢမ်ၸိၵ်းထၢမ်ၸွၵ်း ထၢမ်ၼုၼ်ႉထၢမ်ၼီႈ ထၢမ်ၵႂႃႇထၢမ်မႃးၼႃႇ ယဝ်ႉၵေႃႈၼၼ်ႉသိုဝ်ႉ ယဝ်ႉၵေႃႈသဵတ်ႈၼိုင်ႈ သဵတ်ႈသွင် ႁႂ်ႈၼႆႉ ၼႆႉ ပေႃးမၢႆၽူင်းႁဝ်းဢမ်ႇၵျႃႉ ၵေႃႈပေႃးမၢႆၽူင်းၵျႃႉၼႆႉ ပေႃးမီး 4248၊ 4246၊ 62 4၊ 28၊ 428၊ 824 ပေႃးမီးၸိူင်ႉၼႆ 782 ၸိူင်ႉၼႆ ၶဝ်ဢမ်ႇသဵတ်ႈၶႃႈ။ ပေႃးဝႃႈႁဝ်းၶႃႈၶၢႆ 500 ၼႆၵေႃႈ ၶဝ်ၵေႃႈၸူၵ်းဢဝ်ငိုၼ်းၶဝ် ယိုၼ်ႈပၼ်ၵမ်းလဵဝ် 500။ ၵူၼ်းသိုဝ်ႉၵေႃႈဢမ်ႇသဵတ်ႈ ၶဝ်ပဵၼ်ၵူၼ်းႁတ်းၸၢႆႇ ၶဝ်ပဵၼ်ၵူၼ်းၸၢႆႇႁတ်း။ 063၊ 825၊ 5441 ဢၼ်ၼႆႉၶႅမ်ႉဢႃႉ။ 55441 ၼႃႇ ပိူဝ်ႈၼႆႉ ပေႃးၵႂႃႇၺႃး ၵူၼ်းၶၢႆၶွင်ၼႂ်းၽူင်းတႄႉ မေႃလၢတ်ႈထူၼ်ႈၼၼ်ႉလႄႈၼႃႇ။ ပေႃးၽႂ်မီး 5544၊ 4455 ၼႆႉ ပေႃးၽႂ်မီး ပဵၼ်ၵူႈၸပ်းၵၼ်ႁႄႉၼႃႇ။ ဢလူဝ်း ၶၢႆၶွင်ၼႂ်းၽူင်းၼႆႉ ၶၢႆလႅတ်းၼႃႇ ၼႃႇ ၶၢႆလႅတ်းၼႃႇ ၶၢႆလႅတ်းယဝ်ႉၵေႃႈ လႆႈငိုၼ်းၼမ် ဢိူဝ်ႈ ၼႃႇ။ ထႅင်ႈ 5 မိၼိတ်ႉ ၼႃႇ ထႅင်ႈ 5 မိၼိတ်ႉ။ 062-2591-1681 ၼႃႇ ဢၼ်ၼႆႉႁႃမႂ်ႇၶႃႈ ၼႃႇ ၵမ်း။ ပေႃးၽႂ် ၶႂ်ႈၶၢႆၶွင် ၶႂ်ႈၶၢႆၶူဝ်း ၶႂ်ႈၶၢႆတၢင်းၶၢႆ ၼႂ်းၾူၼ်း ပေႃးဝႃႈ ၶႂ်ႈႁတ်းလၢတ်ႈ ၶႂ်ႈႁတ်းလၢတ်ႈ ၶႂ်ႈမေႃလၢတ်ႈၼႃႇ ၵႂႃႇသိုဝ်ႉမၢႆၾူၼ်း ဢၼ်တီႈပေႃႈသြႃႇလၢတ်ႈၼႆႉ 4455 ဢမ်ႇၼၼ်ၵေႃႈ 5544 ၼႃႇ။ ယဝ်ႉၵေႃႈ ႁႂ်ႈမီး 9 သွင်တူဝ် ၼႃႇ၊ ႁႂ်ႈမီး 9 သွင်တူဝ်။ မိူၼ်ၸိူင်ႉၼင်ႇဝႃႈ 55449 ၼႆႉ ၵေႃႈႁႃလႆႈၼႃႇ ၶႅမ်ႉထူၼ်ႈၼႃႇ။ ပေႃးဢမ်ႇၼၼ်ၵေႃႈ 944549 ႁဵတ်းၼႆၵေႃႈလႆႈၼႃႇ။ ပေႃးၸိူင်ႉၼၼ်ၼႆ သူၸဝ်ႈပဵၼ်ၵူၼ်းၵႃႉၶၢႆ ၵႃႉၶၢႆလႅတ်းဢႃႈ ၼႂ်းၵႃႈၼႃႈၼႆႉ သူၸဝ်ႈထွမ်ႇဝႆႉလီလီလႃႈ။ ၵူၼ်းၵေႃႉလႂ်ၶၢႆတၢင်းၶၢႆ ၼႂ်းၾူၼ်းၼႆႉ ၵေႃႉၼႆႉၼႆႉ ၶၢႆလီလိူဝ်ပိူၼ်ႈဢႃႈ၊ မီးငိုၼ်းၼမ်လိူဝ်ပိူၼ်ႈ၊ လႆႈငိုၼ်းလီလိူဝ်ပိူၼ်ႈ။ ပေႃးဝႃႈ ပေႃးၵႂႃႇၶၢႆၼႂ်းၵၢတ်ႇၼႆႉ ပေႃးၵႂႃႇၶၢႆၵၢတ်ႇၼႆႉ ၵၢတ်ႇၼႆႉၼမ်ၼႃႇလူး၊ ၵၢတ်ႇၼမ်ၼႃႇ။ ပေႃးၵႂႃႇၵၢတ်ႇၵေႃႈ လုတ်ႈၵၢတ်ႇ၊ ပေႃးၵႂႃႇၵၢတ်ႇၵေႃႈ လုတ်ႈၵၢတ်ႇ၊ ပေႃးၵႂႃႇၶၢႆၼႂ်းၵၢတ်ႇ။ ယဝ်ႉၵေႃႈ ပေႃးဝႃႈ ပေႃးၵႂႃႇၶၢႆၵၢတ်ႇ 5 ဝၼ်းၼႆၵေႃႈ 5 ဝၼ်းမီးၼိုင်ႈပွၵ်ႈ၊ 5 ဝၼ်းမီးၼိုင်ႈပွၵ်ႈဢေႃႈ။ ဢၼ်ၼႆႉၵေႃႈ ဢမ်ႇၶိုတ်းပိူၼ်ႈၼႃႇ။ ၵႂႃႇၶၢႆၵၢတ်ႇ တီႈၵေႃႈ ဢမ်ႇၶိုတ်းပိူၼ်ႈ။ ၵႂႃႇၶၢႆၵၢတ်ႇ ၼႂ်းၵၢတ်ႇၵေႃႈ ဢမ်ႇၶိုတ်းပိူၼ်ႈ။ ပေႃးၶႂ်ႈၶိုတ်းပိူၼ်ႈၼႆ လူဝ်ႇၶၢႆၼႂ်းၾူၼ်းၼႆႉ။ သူၸဝ်ႈမီးတၢင်းၶၢႆသင်ၵေႃႈ ဢဝ်မႃးလၢတ်ႈၼႄပိူၼ်ႈၼႂ်းၾူၼ်းၼႆႉ။ ၵူၼ်းဢၼ်ပဵၼ်လုၵ်ႈၵႃႉ ၼႂ်းၾူၼ်းၼႆႉ မီး 5000 ၵေႃႉ၊ 1 ဝၼ်းၼႆႉ မီး 5000 ၵေႃႉ၊ မီးၵူႈၵေႃႉၶႃႈ။ ဢၼ်ႁဝ်းၶႃႈ ဢၼ်ၾူၼ်းၽႂ်ၾူၼ်းမၼ်းၼႆႉ ၾူၼ်းသူၸဝ်ႈၵေႃႈ မီးလုၵ်ႈၵႃႉလႆႈ 5000 ၵေႃႉ၊ ၾူၼ်းသြႃႇၵေႃႈ မီးလုၵ်ႈၵႃႉလႆႈ 5000 ၵေႃႉ၊ ပဵင်းၵၼ်ၼႃႇ ပဵင်းၵၼ်ၵူႈၵေႃႉ။ ၼိုင်ႈၵေႃႉၼႆႉ မီးလုၵ်ႈၵႃႉ 5000 5000 ၼႃႇ။ ပေႃးၸိူင်ႉၼၼ် ပေႃးသူၸဝ်ႈၶႂ်ႈၶၢႆလီ ပေႃးသူၸဝ်ႈၶႂ်ႈလႆႈငိုၼ်းၼမ် ပေႃးၼႆ သူၸဝ်ႈလူဝ်ႇလႆႈၽိုၵ်းၶၢႆၶွင် ၶၢႆၶူဝ်း ၶၢႆတၢင်းၶၢႆ မႃးၶၢႆၼႂ်းၾူၼ်းၼႆႉၼႆႉ။ ဢၼ်ၼႆႉ ၵူၼ်းမႃးသိုဝ်ႉသူၸဝ်ႈၼႆႉ 5000 ၵေႃႉၼႆႉ 5000 ၵေႃႉ 5000 ၵေႃႉၼႆႉ ဝႆႉၸႂ်သိုဝ်ႉႁေ 500 ၵေႃႉ ဢၢႆႈၵေႃႈ ၵျႃႉၼႃႇၼႃႇ။ တႄႇဝႃႈ မီး 5000 ၵူႈၵေႃႉ။ ပေႃးပိူၼ်ႈယွၼ်းပဵၼ်ၽိူၼ်ၼႆ ႁပ်ႉတိၵ်းတိၵ်းလႄႈ ႁပ်ႉတိၵ်းတိၵ်း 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 ပေႃးတဵမ် 5000 ဢဝ်ပိူၼ်ႈပၼ်ႁပ်ႉဢႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈမီး 5000 ၼႃႇ။ 5000 တႆးၵေႃႉၼႆႉ ႁႂ်ႈမီး 5000 ၽူင်းၼိုင်ႈလုၵ်ႈၼႆႉ မီးတႆးၵေႃႉ 5000 ၼႃႇ။ ပေႃးမိူင်းထႆးၼႆႉ ပိူၼ်ႈႁွင်ႉဝႃႈ လုၵ်ႈၵႃႉ လုၵ်ႈၵႃႉ ၼႆႉ လုၵ်ႈၵႃႉၼႆႉ ပွင်ႇဝႃႈ ႁဝ်းၶၢႆတၢင်းၶၢႆ ၶဝ်မႃးသိုဝ်ႉႁဝ်းၼၼ်ႉ ပိူၼ်ႈႁွင်ႉဝႃႈ လုၵ်ႈၵႃႉၼႃႇ။ ပေႃးဝႃႈ ပေႃႈၵႃႉ မႄႈၵႃႉၼႆႉ ပဵၼ်ၵူၼ်းၶၢႆတၢင်းၶၢႆ၊ ပေႃးဝႃႈ လုၵ်ႈၵႃႉၼႆႉ ပဵၼ်ဢၼ်ၵူၼ်းဢၼ်မႃးသိုဝ်ႉၶူဝ်းႁဝ်းၼႃႇ။ လုၵ်ႈၵႃႉၽႂ် လုၵ်ႈၵႃႉမၼ်းၼႆႉ မီး 5000 ၵူႈၵေႃႉ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်သထေးငၢႆႈၼႃႇ၊ မၢၵ်ႈမီးငၢႆႈၼႃႇ၊ လႆႈငိုၼ်းငၢႆႈၼႃႇ၊ ႁႃငိုၼ်းငၢႆႈၼႃႇ ၵၢပ်ႈတေႃႈလဵဝ်ၼႆႉ။ ၵူၺ်းၵႃႈ သူၸဝ်ႈလူဝ်ႇမီးလွၵ်းလၢႆးမၼ်းၼႃႇ၊ လူဝ်ႇမီးလွၵ်းလၢႆးမၼ်း။ ပေႃးဢမ်ႇပႆႇမေႃ ၵေႃႈလူဝ်ႇလဵပ်ႈႁဵၼ်းၼႃႇ၊ ပေႃးဢမ်ႇပႆႇမေႃ ၵေႃႈလူဝ်ႇလဵပ်ႈႁဵၼ်း။ သူၸဝ်ႈလူဝ်ႇလႆႈႁဵတ်းယဝ်ႉ၊ တင်ႈတႄႇမိူဝ်ႈၼႆႉၵႂႃႇၼႆႉ လူဝ်ႇလႆႈႁဵတ်းၵူႈၵေႃႉ။ ၵေႃႉလႂ်လႄႈ ၶႂ်ႈၵႃႉၶႂ်ႈၶၢႆၼႆႉၼႃႇ ဢဝ်မႃးလၢတ်ႈၼႄပိူၼ်ႈ ၼႂ်းၽူင်းၸဝ်ႈၵဝ်ႇၼႆႉ။ ပေႃးဝႃႈ ၼႂ်းၽူင်းၸဝ်ႈၵဝ်ႇၼႆႉ တႆးၵေႃႉႁဝ်းမီး 5000 ၵေႃႉ၊ ၼႂ်းၵူၼ်း 5000 ၵေႃႉၼႆႉ ပေႃးႁဝ်းၶၢႆတၢင်းၶၢႆၼႆႉ ပေႃးဝႃႈၶဝ်သိုဝ်ႉႁဝ်း 500 ၵေႃႉၵေႃႈ 1 ဝၼ်းၼႆႉၼႃႇ ၶဝ်သိုဝ်ႉႁဝ်း 500 ၵေႃႉ ၶဝ်ဢမ်ႇသိုဝ်ႉတင်း 5000။ ၼႂ်းၵူၼ်း 5000 ၼၼ်ႉ ၶဝ်ဢမ်ႇသိုဝ်ႉတင်း 5000။ သင်ဝႃႈသိုဝ်ႉ 500 ၵေႃႉ ပေႃးၼႆ ႁဝ်းၵေႃႈပဵၼ်သထေး 1 ဝၼ်းၼႆႉ။ ယႃႇပေၼွၼ်းၼူၵ်ႈ ယႃႇပေၼွၼ်းၼူၵ်ႈ တိုၼ်ႇလႆႈလႅဝ်ႉ။ ယႃႇပေၼွၼ်းလပ်းတိၵ်းတိၵ်းဢေႈ၊ တိုၼ်ႇၼႄႇ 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 လုၵ်ႉၶိုၼ်ႈမႃးလႄႈ လၢင်ႉၼႃႈ သီၶဵဝ်ႈ ၵိၼ်ၼမ်ႉ ၵိၼ်ၵႃႇၾီႇ ႁႂ်ႈမၢၵ်ႇႁူဝ်ၸႂ်ႁဝ်း သူတ်းသႂ် လႅတ်းသႅဝ်းလႄႈ တိုၼ်ႇၵၼ်ၼႄႇ တိုၼ်ႇၵၼ်ၼႄႇ ပီႈၼွင်ႉတႆးႁဝ်း တိုၼ်ႇၼႄႇ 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 တိုၼ်ႇလႆႈလႅဝ်ႉ ၶိင်ႇပိူၼ်ႈတိုၼ်ႇၼႃႇ တိုၼ်ႇၶိုၼ်ႈမႃးလႄႈ ဢွၼ်ၵၼ်ၶိုၼ်ႈမႃးႁႃပိင်ႇၺႃႇတၢင်းႁူႉ ဢွၼ်ၵၼ်ၶိုၼ်ႈမႃးၽိုၵ်းၵႃႉၽိုၵ်းၶၢႆ ၶၢႆတၢင်းၶၢႆၼႂ်းၽူင်းၼႄႇ။ ၵၢပ်ႈမိူဝ်ႈလဵဝ်ၼႆႉ ဢၼ်ၶၢႆလႆႈငိုၼ်းၼမ်လိူဝ်ပိူၼ်ႈၼႆႉ ၶၢႆၼႂ်းၽူင်းၼႆႉ၊ ဢၼ်ၶၢႆလီပိူၼ်ႈ ၶၢႆလီလိူဝ်ပိူၼ်ႈၵေႃႈ ၶၢႆၼႂ်းၽူင်းၼႆႉ။ လုၵ်ႈၵႃႉႁဝ်း 5000 ၵေႃႉ မီးၵူႈဝဵင်း မီးၵူႈဢိူင်ႇ မီးၵူႈတီႈၼႃႇ။ ပေႃးႁဝ်းလၢတ်ႈၸိူင်ႉၼႆ ၶဝ်ႁၼ်ဢေႃႈ၊ 5000 ၵေႃႉၼႆႉ ၶဝ်ႁၼ်ႁဝ်းၵူႈဝၼ်းၵူႈဝၼ်းဢႃႈ။ သိုဝ်ႉမႃးယွႆႈ ႁေႃႈ။ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၶုၼ်း။ ပေႃးႁဝ်းလၢတ်ႈၼႃႇ ပိူၼ်ႈၵေႃႈလႆႈႁၼ်ၼႃႇ။ ႁဝ်းလူဝ်ႇလၢတ်ႈလီလီၼႃႇ၊ ႁဝ်းလူဝ်ႇလၢတ်ႈလီလီ။ ယဝ်ႉ ပေႃႈသြႃႇမိူင်းလီ တေလၢတ်ႈသူၸဝ်ႈ ပၵ်းပိူင်ၼၼ်ႉၼႆႉ မီးသၢမ်မဵဝ်းဢေႃႈ။ ပၵ်းပိူင်ၵူၼ်းလၢတ်ႈၵႂၢမ်းၼႆႉ မီးသၢမ်မဵဝ်းဢႃႈ။ ပၵ်းပိူင်ၵူၼ်းလၢတ်ႈၵႂၢမ်းၼႆႉ မီးသၢမ်မဵဝ်းဢႃႈ။ ဢၼ်ၼႂ်းၽူင်းၼႆႉၼႃႇ ပိူၼ်ႈတင်ႈဝႆႉ ၸီးၵၢၼ်းမၼ်းၼႆႉ ပၵ်းပိူင်မၼ်းၼႆႉၼႃႇ လူဝ်ႇလႆႈႁူႉဢေႃႈ။ ပၵ်းပိူင်ၼႆႉ မီးသၢမ်မဵဝ်းၵူၺ်း။ ၶေႃႈထီႉၼိုင်ႈ ႁၢင်ႈႁႅၼ်း ႁၢင်ႈႁႅၼ်းႁႂ်ႈၽွမ်ႉ ႁၢင်ႈႁႅၼ်းႁႂ်ႈၽွမ်ႉ။ ႁဝ်းတေဢဝ်ဢီႈသင်မႃးလၢတ်ႈ၊ ႁဝ်းတေလၢတ်ႈလွင်ႈသင်၊ ႁဝ်းတေဢဝ်ဢီႈသင်မႃးဢုပ်ႇ၊ ႁဝ်းတေဢုပ်ႇလွင်ႈသင်။ တူဝ်ၸဝ်ႈၵဝ်ႇၼႆႉ ႁၢင်ႈႁႅၼ်း ၶႅမ်ႉၶႅမ်ႉဝႆႉ ဢၼ်တေလၢတ်ႈၼၼ်ႉ။ ဢၼ်ၼႆႉပဵၼ်ၶေႃႈထီႉၼိုင်ႈ။ ၶေႃႈထီႉသွင် ပေႃးၸႂ်လမ်ၼႆႉ ယႃႇပေပၼ်ပိူၼ်ႈႁၼ်ၼႃႇ။ ပေႃးၸႂ်လမ်ၼႆႉ ယႃႇပၼ်ပိူၼ်ႈႁၼ်လႃးလႃး။ ပေႃးဝႃႈ ပေႃးလူႉပွၵ်ႈၼႆႉ လူႉတေႃႇၸိူဝ်ႉသၢၵ်ႈဢႃႈ၊ လူႉထိုင်ပၢၼ်လုၵ်ႈပၢၼ်လၢၼ်ပုၼ်ႉၼႃႇ ပေႃးလူႉဢႃႈၼႃႇ။ ပေႃးပိူၼ်ႈႁူႉၸၵ်းဝႃႈ ဢေႃႈ ဢၢႆႈၼႆႉ ပဵၼ်ၵူၼ်းၸိူင်ႉၼႆလူင်ၼႆ၊ ဢေႃႈ ဢေးၼႆႉ ပဵၼ်ၵူၼ်းၸိူင်ႉၼႆလူင်ၼႆ၊ ပေႃးႁဵတ်းလုၼ်ႈႁႂ်ႈပွၵ်ႈၼႆၼႃႇ ပိူၼ်ႈၵေႃႈတွင်းဝႆႉတေႃႇၸိူဝ်ႉသၢၵ်ႈဢႃႈၼႃႇ။ ၼၼ်ႉၼႃႇ ပေႃးၸႂ်လမ် ယႃႇပေပၼ်ပိူၼ်ႈႁၼ်၊ ပေႃးၸႂ်လမ် ယႃႇပၼ်ပိူၼ်ႈႁူႉ၊ ပေႃးၸႂ်လမ် ယႃႇပေမႃးပိုတ်ႇ ယႃႇပေမႃးၽုၺ်ႇၽူင်း ပၼ်ပိူၼ်ႈႁၼ်ၼႃႈလႃးလႃး ၼႃႇ။ ပေႃးၸႂ်လမ် ပေႃးၸႂ်လဵၵ်ႉ ပေႃးဢမ်ႇတူဝ်ႈတၼ်း ပေႃးၸႂ်သုၵ်ႉသၵ်ႉၼႃႇ ပေႃးမီးပၼ်ႁႃသင်ၵေႃႈယဝ်ႉ ယႃႇပေမႃးပိုတ်ႇ ယႃႇပေမႃးၽုၺ်ႇၵွင်ႈပၼ်ပိူၼ်ႈႁၼ်ၼႃႈလႃးလႃး။ ၼၼ်ႉပဵၼ်ၶေႃႈယုပ်ႈယွမ်းၵူၼ်းႁဝ်းဢေႃႈ။ တၢင်းႁဵတ်းၸဝ်ႈၵဝ်ႇ တၢင်းလၢတ်ႈၸဝ်ႈၵဝ်ႇၼႆႉ ပဵၼ်ၽဝၸဝ်ႈၵဝ်ႇ ၸၢတ်ႈပၢၼ်ၸဝ်ႈၵဝ်ႇၼႃႇ။ တွင်းဝႆႉလႃႈ ၵႂၢမ်းၶေႃႈၼႆႉ။ ၽဝၸဝ်ႈၵဝ်ႇ ၸၢတ်ႈပၢၼ်ၸဝ်ႈၵဝ်ႇ တေယူႇၵႂႃႇၼႂ်းတူင်ႇဝူင်းၵူၼ်းလႆႈ ၶိုၼ်ႈယႂ်ႇႁႃႉ မၢၵ်ႈမီးႁႃႉ ပိူၼ်ႈၸိူၵ်ႈႁႃႉ ပိူၼ်ႈႁူႉၸၵ်းႁႃႉ ပိူၼ်ႈလူဝ်ႇႁႃႉ ပိူၼ်ႈဢမ်ႇလူဝ်ႇႁႃႉ ၼင်ႇၵႃႈဝႃႈမႃးၼႆႉၼႃႇ။ ပၼ်ၽွၼ်းလီပိူၼ်ႈလႆႈႁႃႉ ပၼ်တၢင်းႁူႉပိူၼ်ႈလႆႈႁႃႉ သႄႉၼႄးပိူၼ်ႈႁႃႉ ယႃႉပိူၼ်ႈလူႉႁႃႉ လၢတ်ႈထိုင်ၸိုဝ်ႈပိူၼ်ႈႁႃႉ မေႃလႃႇပိူၼ်ႈႁႃႉ ၼင်ႇၵႃႈဝႃႈမႃး ၵူႈသမ်ႇသႅၼ်းပိူင်ၼႆႉ ယူႇတီႈတၢင်းႁဵတ်းလႄႈတၢင်းလၢတ်ႈ။ ပေႃးဝႃႈတၢင်းႁဵတ်းတၢင်းလၢတ်ႈ ဢွၵ်ႇမႃးပျႃးၼႂ်းၽူင်းႁေပွၵ်ႈၼႆၵေႃႈ ဢၼ်ၵူၼ်းၼႆႉမၼ်းလိုမ်းၼႃႇ။ ပိူၼ်ႈဝႃႈ မႃး ဢၼ် ဢယင်ၵေႃႈ ၵူၼ်းဢီးၵၼ်ၼႆႉၼႃႇ ၵူၼ်းဢီးၼႆႉ လိုမ်းဢဝ်ဢႃႈ ၵူၼ်းလူမ်ႉၼႆႉ ဢမ်ႇလိုမ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သတိၵၼ် ပေႃးဢမ်ႇတၼ်း ပေႃးၸႂ်လမ် ပေႃးမီးပၼ်ႁႃ ပေႃးသုၵ်ႉသၵ်ႉ ပေႃးဢမ်ႇမီးၶေႃႈမုၼ်း ပေႃးဢမ်ႇလႆႈႁၢင်ႈႁႅၼ်းၼႆႉ ယႃႇပေဢွၵ်ႇၼႃႇ။ ဢၼ်ၼႆႉတႄႉ ပဵၼ်ပၵ်းပိူင်ပိူၼ်ႈ ၶေႃႈထီႉသွင်။ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ ႁႂ်ႈသႃႇတႃ ႁႂ်ႈသႃႇႁူ ႁႂ်ႈမီးၽွၼ်းလီၼႃႇ။ ၶေႃႈထီႉသၢမ်ၼႆႉ ပဵၼ်ႁူဝ်ၸႂ်ၵမ်းလဵဝ်ၼႃႇ။ ၶေႃႈထီႉသၢမ်ၼႆႉ ပဵၼ်ႁူဝ်ၸႂ်ၵမ်းလဵဝ် လမ်ႇလွင်ႈသုတ်းဢႃႈ။ ႁႂ်ႈသႃႇတႃ ႁႂ်ႈသႃႇႁူ ႁႂ်ႈမီးၽွၼ်းလီၼႃႇ။ ၵႂၢမ်းထႆးၶဝ်ဝႃႈ ให้สบายตา สบายหู สบายใจ มีประโยชน์ ၼႆဝႃႈ။ ႁႂ်ႈႁၢင်ႈလီတႃ ႁၢင်ႈလီႁူ မီးၽွၼ်းလီ ႁႂ်ႈထုၵ်ႇႁူမႅၼ်ႈတႃ ယဝ်ႉၵေႃႈ ႁႂ်ႈမီးၽွၼ်းလီ ၼႆယဝ်ႉ ၵႂၢမ်းတႆးႁဝ်းၼႃႇ။ ဢဝ်ၶႃႈ။ ဢၼ်ၵသိၵွၼ်း ၵသိၵွၼ်းထႆး။ ဢေႃႈၶႃႈ ၸဵတ်းသၢမ်တူဝ်။ ဢေႃႈၶႃႈ ၶႃႈ ၶႃႈ ဢေႃႈၶႃႈ ၶွပ်ႈၶုၼ်ၶႃႈ။ လႆႈဢေႃႈ ႁႃပၼ်ပိူဝ်းထူဝ်းလႆႈဢေႃႈ။ ပေႃးၶႂ်ႈလႆႈပိူဝ်းထူဝ်း ႁႂ်ႈမႅၼ်ႈၸွမ်းလုၵ်ႈဝၼ်းၵေႃႈလႆႈ၊ ႁႂ်ႈမႅၼ်ႈၸွမ်းဝၼ်းၽႂ်ဝၼ်းမၼ်းၵေႃႈလႆႈ၊ ႁႂ်ႈမႅၼ်ႈၸွမ်းၼႃႈၵၢၼ်ၵေႃႈလႆႈၼႃႇ။ ၸီးၵၢၼ်းပၵ်းပိူင် ၵူၼ်းဢၼ်တေမႃးလၢတ်ႈၼႂ်းၽူင်းၼႆႉ မီးဢၼ်သြႃႇဝႃႈၼႆႉ ပူႇသြႃႇဝႃႈမိူဝ်ႈၵႆႈၼႆႉ သပၢႆးတူဝ် သပၢႆးတႃ သပၢႆးၸႂ် မီးပရယူတ်ႇၼႃႇ။ ၶေႃႈထီႉသၢမ်ၼႆႉၼႃႇ ၵႂၢမ်းတႆးၼႆႉဝႃႈႁိုဝ်ၼၼ်ႉ ႁႂ်ႈပိူၼ်ႈတူၺ်းၵေႃႈ မႅၼ်ႈတႃ လႆႈယိၼ်းၵေႃႈထုၵ်ႇႁူ ယဝ်ႉၵေႃႈထွမ်ႇယဝ်ႉၵေႃႈ လႆႈၽွၼ်းလီ မီးၽွၼ်းလီ။ မိူၼ်ၼင်ႇႁဝ်းၶၢႆထူဝ်ႇၼဝ်ႈၼႆလႄႈ ႁဝ်းၶၢႆထူဝ်ႇၼဝ်ႈၼႆႉ လၢတ်ႈဝႃႈ ထူဝ်ႇၼဝ်ႈၼႆႉ ပေႃးၵိၼ်ၼႆႉ ဝီႇတႃႇမိၼ်ႇ တဵမ်ထူၼ်ႈၵူႈမဵဝ်းၶႃႈ။ ၵူၼ်းၵိၼ်ထူဝ်ႇၼဝ်ႈၼႆႉ ၼိူဝ်ႉၼင်ႁၢင်ႈလီ ၽိဝ်ၼင်ႁၢင်ႈလီၶႃႈ။ ႁဵတ်းထူဝ်ႇၼဝ်ႈၼမ်ႉၽိတ်ႉဢွင်ႇ ႁဵတ်းထူဝ်ႇၼဝ်ႈၼမ်ႉၽိတ်ႉၽူး ဝၢၼ်ၼႃႇၶႃႈ။ ထူဝ်ႇၼဝ်ႈႁဝ်းၶႃႈၼႆႉ ထူဝ်ႇၼဝ်ႈႁဝ်း ၽုၵ်ႇၵူၺ်း ႁဵတ်းၵူၺ်း ႁဝ်းၶႃႈႁဵတ်း မူတ်းသႂ်လီၶႃႈ။ ယဝ်ႉၵေႃႈ ၵိၼ်ၵေႃႈ မီးၽွၼ်းလီၶႃႈၼႆ။ ပေႃးဝႃႈႁဝ်းၶၢႆထူဝ်ႇၼဝ်ႈၵေႃႈ ပေႃးပိူၼ်ႈၵိၼ်သမ်ႉ ထူဝ်ႇၼဝ်ႈၼႆႉၼႃႇ သမ်ႉမီးၽွၼ်းလီတႄႉၼႃႇ ထူဝ်ႇၼဝ်ႈၼႆႉ။ ထူဝ်ႇၼဝ်ႈၼႆႉ ပေႃႈသြႃႇၼႆႉ ၵိၼ်ၵူႈဝၼ်းၼႃႇ။ ထူဝ်ႇၼဝ်ႈၶူဝ်ႈသၢႆး ထူဝ်ႇၼဝ်ႈသႃႈၼႃႇ။ ထူဝ်ႇၼဝ်ႈသႃႈၼႆႉ ဢဝ်ၶႅပ်းၼႆႉ ဢဝ်ၶႅပ်းထူဝ်ႇၼဝ်ႈၼႆႉ တႃးၼမ်ႉမၼ်း ႁႂ်ႈၶိုၼ်းႁၢင်ႈထၢၼ်ႇ။ ပေႃးႁၢင်ႈထၢၼ်ႇလိူင်လိူင်ယဝ်ႉၼႆ ၶိုၼ်းမႃးဝီႉ ဝီႉ ဝီႉ ဝီႉ။ ပေႃးဝီႉယဝ်ႉ သႂ်ႇၽၵ်းမီႇ မၢၵ်ႇၶိူဝ်သူမ်ႈ ႁႂ်ႈသႃႈၵိၼ် ၵိၼ်ၵပ်းၶဝ်ႈၼႃႇ ပိူၼ်ႈႁွင်ႉထူဝ်ႇၼဝ်ႈသႃႈ။ ထူဝ်ႇၼဝ်ႈသႃႈ ထူဝ်ႇၼဝ်ႈၶူဝ်ႈသၢႆး ၵပ်းၽၵ်းၼွၵ်ႈၼႃႇ ဢဝ်လႄႈ ၵိၼ်ၵူႈဝၼ်းၼႃႇ။ ပေႃးဝႃႈ ပေႃႈႁဝ်းမႄႈႁဝ်းၼႆႉ ပိူၼ်ႈပဵၼ်ၵူၼ်းတႆးၼိူဝ်လွႆ ႁဵတ်းသူၼ်ၼဵင်ႈသူၼ်တွင်ၼႆႉ ပိူၼ်ႈၵိၼ်ထူဝ်ႇၼဝ်ႈၵေႃႈ ပဵၼ်လၵ်းၼႃႇ။ ၵိၼ်ထူဝ်ႇၼဝ်ႈပဵၼ်လၵ်း။ ပေႃးႁုင်ၽၵ်းသင်ၵေႃႈ သႂ်ႇထူဝ်ႇၼဝ်ႈၼိုင်ႈၸေႃႉ ၵိူဝ်ၼိုင်ႈၸေႃႉ မၢၵ်ႇၽိတ်ႉဢိတ်းၼိုင်ႈ ပေႃးသုၵ်းၵေႃႈ ႁႂ်ႈဢွင်ႇၼမ်ႉမၼ်းႁွမ်သႂ်ႇဢိတ်းၼိုင်ႈ မီးၵႃႈၼႆႉၵူၺ်း။ ႁိၼ်းၶျူဝ်ႇမုင်ႉၼႆႉ ဢမ်ႇႁူႉၸၵ်း ၵူႈပွၵ်ႈၼႆႉ ႁိၼ်းၶျူဝ်ႇမုင်ႉၼႆႉ ဢမ်ႇယၢမ်ႈလႆႈၵိၼ် ဢမ်ႇႁူႉၸၵ်း။ မီးၵိူဝ် ထူဝ်ႇၼဝ်ႈ မၢၵ်ႇၽိတ်ႉၼႆႉ ၵိၼ်မႃးတႄႇလဵၵ်ႉဢႃႈ။ ၶႂ်ႈလႆႈမၢႆၽူင်း ဢၼ်ၶၢႆၶွင်လီ ပေႃးႁႂ်ႈၶၢႆၶွင်လီၼႆ 6324 ဢၼ်ၼႆႉ ၶၢႆတၢင်းၵိၼ်တၢင်းယမ်ႉ ၶၢႆၶူဝ်းၶၢႆၶွင်ၼႃႇ 6324 6324 ဢၼ်ၼႆႉ ၶၢႆၶူဝ်းလီၼႃႇ ၶၢႆၶူဝ်းလီ။ ၵူၺ်းၵႃႈ ပေႃးၶၢႆၶွင်ၼႂ်းၽူင်းတႄႉ ပေႃးၶၢႆၶွင်ၼႂ်းၽူင်းတႄႉ လူဝ်ႇလႆႈပဵၼ် 45499 ၼႃႇ 45499 154499 ၸိူင်ႉၼၼ်ၼႃႇ။ ၶၢႆမဵဝ်းလႄႈ ၶၢႆမဵဝ်းၵေႃႈ မိူၼ်ၵၼ်၊ ၶၢႆတိင်ႇတိင်ႇတႄႉ မိူၼ်ၵၼ်ၵူၺ်း။ လႆႈယဝ်ႉၶႃႈ။ ဢေႃႈၶႃႈ ဢေႃႈၶႃႈ ၶၢဝ်းယၢမ်းလႆႈယဝ်ႉၶႃႈ။ ၵႃႈၼၼ်ႉၵေႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ယွၼ်းႁႂ်ႈၵူႈၵေႃႉလႆႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။